ဝၼ်းဢၼ်ပႅတ်ႇမူၼ်းၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ပုၼ်ႈတႃႇၼႂ်းၸၢဝ်းၶိူဝ်း ပုတ်ႉထၽႃႇသႃႇႁေႃး တင်းသဵင်ႈတႄႉတႄႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ဝၼ်းလီဝၼ်းမျၢတ်ႈ ပေႃးပဵၼ်တၢၼ်ႇၼၼ်ႉလႃႇၼႆ မၢႆၼိုင်ႈၼႆႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈႁဝ်း တေႇသၼ်ႇထေႇၼႂ်းတွင်ႉမႄႈ ဝၼ်းၽြႃးပဵၼ်ၸဝ်ႈမႃးတေႇသၼ်ႇထေႇၼႆႉ။ ၵမ်းၼႆႉ မၢႆသွင် ၵေႃႈပူၵ်းဢဝ်မႃႉၶီႇၸဝ်ႈၵၼ်ႇတၵသေလႄႈ ဢွၵ်ႇပၢႆႈဝၢၼ်ႈမိူင်းတိူင်း ၵႂႃႇၵႂႃႇ ၵျၢင်ႉဢမ်တြႃး တီႈၼႂ်းထိူၼ်ႇႁိမ်းၼမ်ႉၼွင် ဢၼေႃးမႃႇၼႆႉ။ ၼႆႉၵေႃႈပဵၼ်ဝၼ်းလိူၼ်ပႅတ်ႇမူၼ်း ၶမ်ႈလိူၼ်ပႅတ်ႇမူၼ်းၼင်ႇၵဝ်ႇၼေႃႈ။ မၢႆသၢမ် ပီမႁႃသၵ်ႉၵရဵတ်ႈ 103 ၼီႈ လိူၼ်ပႅတ်ႇမူၼ်း ဝၼ်းသဝ် ဝၼ်းသၼေႇ ဢၼ်ၼၼ်ႉၼႆႉၵေႃႈ ပဵၼ်ဝၼ်းၽြႃးပဵၼ်ၸဝ်ႈႁဝ်း ႁေႃးတြႃးထမ်ႇမၸၵ်ႉၵျႃႇ တြႃးဢူး တြႃးၵမ်ႈဢွၼ်တၢင်းပိူၼ်ႈသုတ်းသုတ်းၼႆႉ ႁေႃးပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၵေႃႈ ပဵၼ်ဝၼ်းလိူၼ်ပႅတ်ႇမူၼ်းၼႆႉၼင်ႇၵဝ်ႇ။